ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ ဢဝ်သတိမႃးယူႇတီႈၶူႈလင်ႁဝ်းၼႆႉသေ ႁူႉၸွမ်း ႁူႉၸွမ်း တီႈလူမ်းၶဝ်ႈလူမ်းဢွၵ်ႇ တွၼ်ႈတူဝ်ၸဝ်ႈၵဝ်ႇၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင်၊ လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင်၊ ႁႂ်ႈမီးလွင်ႈတၢင်းႁူႉယူႇ တီႈလူမ်းၶဝ်ႈလူမ်းဢွၵ်ႇ တွၼ်ႈတူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်း ယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼၼ်ႉၵေႃႈလႆႈ။ ႁဝ်းမၢတ်ႈမၢႆတွင်းၸွမ်းတီႈလူမ်းၶဝ်ႈလူမ်းဢွၵ်ႇၼႆလႄႈသင်၊ ၵႂႃႇမၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼၼ်ႉလႄႈသင်၊ ပွတ်းဢွၼ်တွၼ်ႈၼႆႉ ႁဝ်းတိုၵ်ႉၽွင်ႈၶႃႈ ၸႂ်ႁဝ်းၼၼ်ႉၼိမ်ၵူၺ်း။ ပေႃးဝႃႈၸႂ်ႁဝ်းၼၼ်ႉၼိမ်မႃး ပေႃးဝႃႈၵေႃႈ ဢဝ်ၸႂ်ႁဝ်းၼႆႉ ၺၢၼ်ႇပိင်ႇၺႃႇ ၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်ႁဝ်း။ ၸိၵ်းႁူဝ်တေႃႇပၢႆတိၼ်မၼ်း တေမီးသေတီႈတီႈ လွင်ႈမၼ်းၵႆႉၼိုင် ယုၵ်းယုၵ်းယၵ်းယၵ်း မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇမၼ်းတဵၼ်ႈ။ ဢၼ်ၼႆႉတႄႉ ၶေႃႈၵႂၢမ်းဢၼ်ၼႆႉ ၸဝ်ႈၵေႃႈလၢတ်ႈမႃးၼၼ်ႉ ဝႃႈၼမ်ၵမ်းလဵဝ်။ မိူဝ်ႈပူၼ်ႉမႃးၵေႃႈလၢတ်ႈ ယၢမ်းမိူဝ်ႈလဵဝ်ၼႆႉၵေႃႈလၢတ်ႈ ဢၼႃႇၵၢတ်ႈဝၼ်းၼႃႈၵေႃႈ တေလၢတ်ႈၸိူင်ႉၼႆၼင်ႇၵဝ်ႇ။ ၶေႃႈၵႂၢမ်းဢၼ်ၼႆႉတႄႉ တိုၼ်းမၼ်းၶၢႆႉပုၼ်ႈ မၼ်းပဵၼ်သၸ်ႉၸႃႇ။ ယၢမ်းမိူဝ်ႈလဵဝ်ၼႆႉ သမ်ႉၶိုၼ်းၼႄႉၼမ်းႁႂ်ႈဢဝ်မိုဝ်းႁဝ်းၵႂႃႇယဵပ်ႇတီႈသဵၼ်ႈလိူတ်ႈ ၶျိပ်ႉပၸွၼ်ၶွင်ႁဝ်းၼၼ်ႉၼႃႇ။ သဵၼ်ႈလိူတ်ႈၶွင်ႁဝ်း မၼ်းတွတ်ႇ ตรอก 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 ဢဝ်ၸႂ်ႁဝ်းၼႆႉ ႁူႉၸွမ်းမၼ်း၊ ဢဝ်ၺၢၼ်ႇပိင်ႇၺႃႇတၢင်းႁူႉၶွင်ႁဝ်းၼႆႉ ႁၼ်ၸွမ်းမၼ်း ႁူႉၸွမ်းမၼ်း။ မၢၵ်ႇတႃၼိူဝ်ႉ လႄႈ မၢၵ်ႇတႃပိင်ႇၺႃႇ မၼ်းပိူင်ႈၵၼ်။ မၢၵ်ႇတႃၼိူဝ်ႉၼႆႉ တီႈတႃမၼ်းမီးထၢတ်ႈသႂ်ဝႆႉ တင်းႁၢင်ႈၽၢင်သွင်ဢၼ် မၼ်းလေႃႇမႅၼ်ႈၺႃးၵၼ် ၸင်ႇဢၼ်ႁူႉၵေႃႈပေႃႇမႃး။ မၼ်းပဵၼ်မၢၵ်ႇတႃၼိူဝ်ႉ ႁၼ်လႆႈၶွင်တၢင်းၼွၵ်ႈလႆႈ။ မၢၵ်ႇတႃပိင်ႇၺႃႇ ဢၼ်ၼႆႉ သမ်ႉၶိုၼ်းႁၼ်သင်၊ ႁၼ်လွင်ႈသၽေႃးတြႃးမၼ်း တီႈၼႂ်းတူဝ်ၼႂ်းၸႂ် မၼ်းမီးမၢၼ်ႇမႅၼ်ႈၸိုဝ်ႈၸႂ်ႈ။ ၼႂ်းတူဝ်ၼႂ်းၶိင်း မၼ်းမီးဢီသင်၊ မၼ်းမီးထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း၊ မၢင်ၵမ်းမၼ်းၼိုင် ယုၵ်းယုၵ်းယၵ်းယၵ်း၊ မၢင်ၵမ်းမၼ်းဢူၼ်ႈ မၼ်းၵႅၼ်ႇ မၼ်းၶႅင်။ ထၢတ်ႈလိၼ်ၼႆႉ မၼ်းၵႅၼ်ႇၵေႃႈပဵၼ်မၼ်း၊ မၼ်းဢူၼ်ႈယုမ်ႇယုမ်ႇ မၼ်းၵေႃႈပဵၼ်မၼ်း။ ထၢတ်ႈလိၼ် ထၢတ်ႈၼမ်ႉ တီႈမၼ်းဢိူပ်ႇဢၢပ်ႇ မၼ်းယိုၵ်းယမ် မၼ်းတီႈၼၼ်ႈ မၼ်းၵေႃႇၵုမ်းၵၼ်၊ မၼ်းတေႁူႉၼႂ်းတီႈတၢင်းၸႂ်ၶွင်ႁဝ်း။ ထၢတ်ႈၾႆးၼႆႉ သမ်ႉၶိုၼ်း မၼ်းႁွၼ်ႉၼႆ ယဵၼ်ၼႆ။ ထၢတ်ႈလူမ်းၼႆႉ သမ်ႉၶိုၼ်း ၼိုင်ယုၵ်းယုၵ်းယၵ်းယၵ်း၊ မၼ်းထိပ်ႇ မၼ်းၵၼ်ႉ ၸိၵ်းႁူဝ်တေႃႇပၢႆတိၼ်ၼႆႉ။ ပေႃးထၢတ်ႈလူမ်းမၼ်း ဢမ်ႇလႄႇၽႅင်ႇ ပေႃးၼႆ တူၺ်းလေႃႇ၊ မၢင်ၵေႃႉ လိူတ်ႈလိူတ်ႈလူမ်းမၼ်း မၼ်းဢမ်ႇၽဵင်ႇတီႈၼိူဝ်တူဝ် ပေႃးၼႆ ပဵၼ်ဢမၽိုၵ်းၵႂႃႇ ပဵၼ်ဢမၽၢတ်ႈလူင်းပႅတ်ႈၵႂႃႇ တၢႆၽၢပ်ႇလူင်းပႅတ်ႈၵႂႃႇ ၵွပ်ႈပိူဝ်ႈလိူတ်ႈလိူတ်ႈလူမ်းမၼ်းဢမ်ႇၽဵင်ႇၼႃႇ။ တီႈၼိူဝ်ၼိူဝ်ႉလိူတ်ႈလူမ်း တီႈၼိူဝ်တူဝ်ၶွင်မၼ်း မီးသၽေႃး၊ မၢင်ၵမ်းမၼ်းဢူၼ်ႈ မၢင်ၵမ်းမၼ်းၵႅၼ်ႇ မၢင်ၵမ်းမၼ်းၶႅင် မၢင်ၵမ်းမၼ်းၸဵပ်း မၢင်ၵမ်းမၼ်းသႅပ်ႇ။ ၸႂ်ၶွင်ႁဝ်းၼႆႉၵေႃႈ မၢင်ၵမ်း ပေႃးမၼ်းၸဵပ်းမႃးၼႆ ၽိုၼ်ႉလႄႈဝႃႈ ယႃႉလႄႈဝႃႈ ၸိူင်ႉၼႆ ပဵၼ်သၽေႃးတြႃးမူတ်းမူတ်းဢၼ် ၸႂ်မၼ်းသေႃႇသူၼ်းၼၼ်ႉ သမ်ႉပဵၼ်သင် ပဵၼ်သင်ႇၶႃႇရ။ မၼ်းသေႃႇသူၼ်းၼၼ်ႉ ဝိၺိၺ်ႇသမ်ႉႁူႉၸွမ်း ႁူႉၸွမ်း။ ႁဝ်းလူဝ်ႇၽိုၵ်းသင် ၽိုၵ်းႁႂ်ႈႁၼ်လွင်ႈမၼ်းပဵၼ် မၼ်းမီးမၼ်ႈမႅၼ်ႈသိုဝ်ႈသႂ် တီႈတူဝ်ႁဝ်း ၸႂ်ႁဝ်း။ ပေႃးဝႃႈႁဝ်းၶၢမ်ႇသိၼ်ၼႆ တူၺ်းလေႃႇ တီႈၸဝ်ႈသြႃႇၶဝ် ၵေႃႈၶႂ်ႈပၼ် ၵႂၢမ်းဢၼ်ၶၢမ်ႇသိၼ်ယဝ်ႉမႃးၼႆႉ တၢင်းလင်မၼ်း ဢိတံ မေ သီလံ ဢႃႇသဝက္ခယံ ဝဟံ ႁေႃတု၊ ဢိတံ မေ ပုၺ်ႇၺံ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃတု ၼႆ ၸဝ်ႈသြႃႇၶဝ်ဢွၼ်ဝႃႈမႃး ႁဝ်းၵေႃႈ ဝႃႈၸွမ်းမႃး ပီယၢဝ်းၶၢဝ်းၼိုင်ႈ။ ၵူၺ်းၼႃႇ လွင်ႈဢၼၵ်ႉဢထိပ်ႉပႄႇ တီႈပွင်ႇၸႂ်ဝႃႈသင်ၼေႃႈၼႆ ၶဝ်ၸဝ်ႈၵေႃႈ မၢင်ပွၵ်ႈ ဢမ်ႇမီးၶၢဝ်းယၢမ်းႁိုဝ် ၸင်ႇဢမ်ႇလႆႈသပ်းလႅင်းလႄႈႁႃႉ။ ႁဝ်းၵေႃႈဝႃႈၸွမ်းၵၼ်မႃး တင်းႁိုင်ႁိုင် 10 ပီယၢဝ်း 20 ပီႁိုင်။ ပေႃးတေဢဝ်ၵႂၢမ်းတႆးႁဝ်းဝႃႈၼႆ တေဢၼ်ၼၼ်ႉလႆႈၶၢမ်ႇသိၼ်ႁႃႈၵႂႃႇ ပေႃးၼႆ ဢိတံ မေ သီလံ ဢႃႇသဝက္ခယံ ဝဟံ ႁေႃတု ဢၼ်ဝႃႈၼႆႉ ဢေႃႈ ဢၼ်ၵဝ်ၶႃႈလႆႈၶၢမ်ႇသိၼ်ထမ်းၸဝ်ႈႁႃႈသဵၼ်ႈၼႆႉ ၶႅၼ်းတေႃႈႁႂ်ႈမၼ်းႁဵတ်းၵျေးၸူးၵုမ်းၸွႆႈ ဢႃႇသဝတြႃးသီႇပိူင်ၼၼ်ႉ ၸဵဝ်းႁိူတ်ႇႁႅင်ႈ ၸဵဝ်းမူၺ်ႉယူတ်း သုတ်းသဵင်ႈဝႆးၶၼ်သေၵမ်းၶႃႈ ၼႆ။ ပေႃးတေဢဝ်ၵႂၢမ်းတႆးႁဝ်းဝႃႈ ဢိတံ မေ ပုၺ်ႇၺံ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃတု ၼႆ ၼႆသမ်ႉၶိုၼ်း ပုၼ်ႇၵုသူဝ်ႇတၢင်းလီ ဢၼ်ၵဝ်ၶႃႈလႆႈၶၢမ်ႇသိၼ်ၼႆႉ ၶႅၼ်းတေႃႈၵုမ်းၸွႆႈ ႁွတ်ႈထိုင်တီႈၸိုင်ႈမျၢတ်ႈၼိပ်ႉပၢၼ်ႇသေၵမ်းၶႃႈ။ ၶႅၼ်းတေႃႈၵုမ်းၸွႆႈၼႃႇ မၼ်းမီးပၸ်ႉၸယေႃးၼႆႉ ပဵၼ်ပၸ်ႉၸယဝႆႉ။ ၶေႃႈမၢႆတၢင်းၼႃႈမၼ်းၼၼ်ႉ ဢၼ်ၵဝ်ၶႃႈလႆႈၶၢမ်ႇသိၼ်ဢၼ်ၼႆႉ ၶႅၼ်းတေႃႈၵုမ်းၸွႆႈႁဵတ်းႁႂ်ႈၵျေးၸူး ၵုမ်းၸွႆႈဢႃႇသဝတြႃး ၸဵဝ်းမူၺ်ႉယူတ်းသုတ်းသဵင်ႈသေၵမ်းၶႃႈ ဢၼ်ဝႃႈ ဢႃႇသဝ ဢၼ်ဝႃႈၼႆႉ ပွင်ႇဝႃႈဢီႈသင်ၼႆ ၵမ်းၼႆႉၼႆႉ ႁဝ်းလူဝ်ႇၶွၵ်ႈႁႂ်ႈပေႃးပွင်ႇၸႂ်ၼႃႇ။ ဢႃႇသဝ ဢၼ်ဝႃႈၼႆႉ မၼ်းပဵၼ်သၽေႃးတြႃး။ ပေႃးတေမႃးတႅၵ်ႈၼႄ ဢုပမႃႇ မိူၼ်ၼင်ႇၼမ်ႉလဝ်ႈၼၼ်ႉၼႆႉ ၼမ်ႉလဝ်ႈ ဢၼ်ပေႃးမၼ်းၸႄႈမွင် ႁိုင်ဝႃႈႁိုင် ပေႃးဝႃႈၵေႃႈ ဢလူဝ်း ဢၢႆမၼ်းၸႅမ်ႈၼႃႇ။ ယႃႇဝႃႈၵႂႃႇၵိၼ်မႅၼ်ႈယႃႈမၼ်းၼႃႇ တူၺ်းၵႂႃႇၼူမ်မႅၼ်ႈယႃႈမၼ်းၵေႃႈ သမ်ႉပေႃးၶႂ်ႈမဝ်းပႅတ်ႈၵႂႃႇ။ လဝ်ႈဢၼ်မၼ်းၸႄႈႁိုင်ႁိုင်ၼၼ်ႉ သတ်ႉတဝႃႇလႂ် ၽူႈလႂ်ၵႂႃႇၵိၼ်မႅၼ်ႈယႃႈၼမ်ႉလဝ်ႈဢၼ်ပေႃးၼႆ မၼ်းၵေႃႈႁဵတ်းႁႂ်ႈမၼ်းမဝ်း လိုမ်းတူဝ်လိုမ်းၶိင်း ၵႃႈၵႃႈဝႅၼ်ဝႅၼ် ဢမ်ႇႁူႉတူဝ်ႁူႉၶိင်းလူင်းၵႂႃႇ ၼမ်ႉလဝ်ႈၼၼ်ႉ။ ဢႃႇသဝၼႆႉၵေႃႈ မၼ်းမိူၼ်ၸိူင်ႉၼင်ႇၼၼ်ၼႃႇ။ လေႃးၽႁေ တိတ်ႉထိႁေ မေႃးႁႁေ ၸေႇတသိၵ်ႈသၢမ်ပိူင်ၼႆႉ လေႃးၽဢၼ်ၶႂ်ႈလႆႈၼၼ်ႉၼႃႇ လႄႈသင် တိတ်ႉထိ လွင်ႈႁၼ်ၽိတ်းၼႆႉလႄႈသင် မေႃးႁ လွင်ႈဢၼ်ဢမ်ႇႁူႉဢမ်ႇႁၼ် တြႃးၸႅတ်ႈတြႃးမၢၼ်ႇၼၼ်ႉလႄႈသင် ၵေႃႈ သတ်ႉတဝႃႇၸိူဝ်းၼႆႉ မဝ်းယူႇ တီႈၼႂ်းသမ်ႇသရႃႇ ဢူတ်းတုၵ်ႉၶၶၢၼ်ၸႂ်ယူႇလူင်ယူႇၼႆႉ ၵွပ်ႈပိူဝ်ႈ ဢႃႇသဝတြႃးဢၼ်ၼႆႉ။ ပေႃးၽႄႈၵႂၢင်ႈမႃးပူၼ်ႉၼႆ ဢႃႇသဝတြႃးၼႆႉ မၼ်းမီးယူႇသီႇၶေႃႈၼႆၼႆႉ ၵႃႇမႃႇသဝ ၽဝႃႇသဝ တိတ်ႉထႃႇသဝ ဢဝိၸ်ႉၸႃႇသဝ ၼႆ မီးယူႇသီႇၶေႃႈ။ ပေႃးပႃႇလိမၼ်းဝႃႈ ဢၼ်ႁဵတ်းႁႂ်ႈၸႂ်သတ်ႉတဝႃႇ မဝ်းမိင်ႈၸွမ်းႁၢင်ႈၽၢင် မဝ်းမိင်ႈလိုမ်းၶိင်းၸွမ်းသဵင် ႁၢင်ႈၽၢင် သဵင် ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃး ၽုတ်ႉထပႃႇယုင်ႇ တီႈတူဝ်ၶိင်းၼႃႇ ႁဵတ်းႁႂ်ႈႁဝ်းမဝ်းၸွမ်းမၼ်းယူႇ ဝၼ်းဝၼ်းၶိုၼ်းၶိုၼ်းၼႃႇ။ ဢၼ်ၼႆႉပဵၼ်မဝ်းၸွမ်းၵႃႇမႃႇသဝ။ ၵၢပ်ႈယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈ AI ဢလူဝ်း ၽႂ်ၽႂ်ၼႃႇ ၵေႃႈလဵၼ်ႈၸွမ်းၽူၼ်းၼႆႉ လဵၼ်ႈၸွမ်းထူဝ်းရသပ်းၼႆႉ ပေႃးဢမ်ႇလႆႈလဵၼ်ႈ 1 ဝၼ်းၼႆႉ ႁူဝ်ၸႂ်သမ်ႉပေႃးၶူမ်လိုတ်းလိုတ်းလူင်။ မၢင်ၵေႃႉ မိူၼ်ၸိူင်ႉတီႈတူတ်ႈတီႈလႅင်းမႃးၵႃႈ ပေႃးယိပ်းလဵၼ်ႈၵမ်းလဵဝ်မႃး မိူၼ်ၵၼ်မူတ်းမူတ်း။ ဢၼ်ၼႆႉ ၸွတ်ႇတင်းၵမ်ႇၽႃႇၼႆႉ ၵၢပ်ႈယၢမ်းမိူဝ်ႈလဵဝ်ၼႆႉ မဝ်းဢႃႈ မဝ်းဢႃႈ မဝ်းၸွမ်းမၼ်း မဝ်းၸွမ်းႁၢင်ႈၽၢင်ၼႂ်းၼၼ်ႉ မဝ်းၸွမ်းသဵင်ၼႂ်းၽူၼ်းၼၼ်ႉ။ တူၺ်းလုၵ်ႈဢွၼ်ႇၶဝ်လႄႈ မၼ်းမဝ်းၵႃႈႁိုဝ်။ လဵၼ်ႈၽူင်းယူႇ။ ၸိူဝ်းပဵၼ်ပေႃႈပဵၼ်မႄႈ ႁဵတ်းၶဝ်ႈၼမ်ႉတၢင်းၵိၼ် တူမ်ႈႁုင်ၶဝ်ႈၼမ်ႉတၢင်းၵိၼ် တူမ်ႈသုၵ်းႁုင်ပူၺ်ႁႂ်ႈယဝ်ႉႁႂ်ႈၵွၼ်ႇ ႁွင်ႉႁႂ်ႈလုၵ်ႉမႃးၵိၼ်။ လုၵ်ႈဢိူၺ်း မႃးလႄႈ မႃးၵိၼ်ၶဝ်ႈလႄႈ။ ၶဝ်ယင်းလဵၼ်ႈၽူင်းယူႇ။ ၶဝ်ႈတေယဵၼ်ၵႂႃႇ ပေႃႈမႄႈသမ်ႉႁွင်ႉထႅင်ႈ လုၵ်ႈဢိူၺ်း မႃးၵိၼ်ၶဝ်ႈၽၵ်းလႄႈ ၵမ်းၽၵ်းတေယဵၼ်ၼေႃႈ ၵေႃႈယင်းလဵၼ်ႈယူႇ။ ပေႃးဝႃႈသွင်သၢမ်ပွၵ်ႈမႃး မၢင်ပွၵ်ႈၵေႃႈ ၸိူဝ်းပဵၼ်လုၵ်ႈလၢင်းၵၢင်တဝ်ႈ လုၵ်ႈလုၵ်ႈလၢၼ်လၢၼ် ယင်းႁိုတ်းမႃး ဢိူဝ်ႈ ၵေႃႈတေၵႂႃႇ မဝ်သင် မဝ်လူၺ်ႈလဵၼ်ႈၽူင်း လဵၼ်ႈထူဝ်းရသပ်းၼႆၼၼ်ႉ မဝ်ႁၢင်ႈၽၢင်ၼႆၼၼ်ႉ မဝ်သဵင်ၼႆၼၼ်ႉ ဢၼ်ၼႆႉႁွင်ႉၸိုဝ်ႈဝႃႈ မဝ်လူၺ်ႈၵႃႇမႃႇသဝႃႇ မဝ်လူၺ်ႈႁၢင်ႈၽၢင် မဝ်လူၺ်ႈသဵင် မဝ်လူၺ်ႈဢၢႆႁွမ်ဢၢႆဝူၺ်း မဝ်လူၺ်ႈဢယႃႇသႃႇ ၵၢပ်ႈမိူင်းယၢမ်းမိူဝ်ႈလဵဝ်ၼႆႉ လွင်ႈၵိၼ်လွင်ႈယႅမ်ႉၼႆႉ ပေႃႇမႃးၵူႈမဵဝ်းမဵဝ်း။ ပိူၼ်ႈဢဝ်ပလၢတ်ႉသတိၵ်ႉ ႁဵတ်းၶဝ်ႈပွမ်ၵေႃႈ ဢွၵ်ႇမႃးၼႂ်းယၢမ်းမိူဝ်ႈလဵဝ်ၼႆႉၼႆႉ ၵူႈမဵဝ်းမဵဝ်း။ မဝ်းလူၺ်ႈဢယႃႇသႃႇ မဝ်းလူၺ်ႈလွင်ႈတီႈတိူဝ်ႉတူဝ်ၶိင်း ၽုတ်ႉထပႃႇယုင်ႇၼၼ်ႉ ၵမ်းၼၼ်ႉ သမ်ႉပေႃးဢမ်ႇမီးသတိတြႃး ယူႇၸွမ်းတူဝ်ၶိင်း ၸင်ႇဝႃႈ ဢိတမေ သီလံ ဢႃႇသဝၵ်ႉၶယံ ဝံ ႁေႃးတု။ ဢေႃႈ ဢၼ်ၵဝ်ၶႃႈလႆႈၶၢမ်ႇသိၼ်ၼႆႉ သိၼ်ထမ်းၸဝ်ႈႁႃႈသဵၼ်ႈ ၵဝ်ၶႃႈၶၢမ်ႇၼႆလူး။ ၶႅၼ်းတေႃႈႁဵတ်းႁႂ်ႈၵေးၸူးၵုမ်းၸွႆႈ လွင်ႈမဝ်းလူၺ်ႈၵႃႇမႃႇသဝႃႉၼၼ်ႉ ၸဵဝ်းမူတ်းႁၢႆဝႆႉၶၼ်သေၵမ်းၶႃႈ၊ ၸဵဝ်းမူတ်းယွတ်ႈသုတ်းသဵင်ႈဝႆႉၶၼ်သေၵမ်းၶႃႈၼႆ ပွင်ႇဝႃႈၸိူင်ႉၼႆၼႆႉ ပေႃးၵႂၢမ်းတႆးႁဝ်း မဝ်းလူၺ်ႈမၢႆ ဢၼ်ပဵၼ်ၽဝႃႇသဝႃႉ မဝ်းလူၺ်ႈပၢၼ်ၽဝႃႉ မိူၼ်ၼင်ႇၶုၼ်သၢင်ၶွင်ၶဝ် မဝ်းလူၺ်ႈၼိသၢၼ်ႇ ပၢၼ်ၽဝႃႉၶွင်ၶဝ်။ တိတ်ႉထႃႇသဝႃႉ မဝ်းလူၺ်ႈလွင်ႈသၵ်ႉၵႃႇယတိတ်ႉထိ မဝ်းလူၺ်ႈတိတ်ႉထိ လွင်ႈတၢင်းႁၼ်ၽိတ်း။ သတ်ႉတဝႃႇတင်းလၢႆၼႆႉ ပေႃးဢမ်ႇလႆႈထွမ်ႇငိၼ်းမႅၼ်ႈၺႃးတြႃး ဢၼ်ၸႅတ်ႈဢၼ်မၢၼ်ႇပုၼ်ႉၼႆ မၼ်းၽိတ်းယူႇယႃႇယႃႇၼႆၵေႃႈ ၵေႃႈဝႃႈမၼ်းပဵၼ်ဢၼ်မၢၼ်ႇယူႇယဝ်ႉ။ တၢင်းႁၼ်ထိုင်ၸဝ်ႈၵဝ်ႇၼၼ်ႉ မႃႇၼႃႉၵေႃႈ ဢမ်ႇၶႂ်ႈယွမ်းပိူၼ်ႈ။ လၢတ်ႈမႃးၵမ်းလႂ် ဢမ်ႇၵမ်းလႂ်ၼႆၵေႃႈ ၵူၼ်းၵေႃႉဢၼ်မၼ်းမဝ်းလူၺ်ႈတိၼ်ႇသၵ်ႉၵႃႇယတိတ်ႉထိႁႅင်းၼၼ်ႉ မဝ်းတီႈၸႂ် ၸႂ်ၸဝ်ႈၵဝ်ႇၼႆႉလီလိူဝ်ပိူၼ်ႈ၊ ၸႂ်ၸဝ်ႈၵဝ်ႇၼႆႉမႅတ်ႈလိူဝ်ပိူၼ်ႈ၊ ၸႂ်ၸဝ်ႈၵဝ်ႇၼႆႉၸိုၼ်ႈၸၢင်ႈၶၢဝ်သႂ်သေပိူၼ်ႈ၊ ၸႂ်ၸဝ်ႈၵဝ်ႇၼႆႉပေႃးရိသုတ်ႉလိူဝ်သေပိူၼ်ႈ။ သင်တိုင်းဝႃႈ ၵူၼ်းၼႂ်းလေႃးၵလူင်ၼႆႉ ၶဝ်မီးၸႂ်လီၸႂ်မႅတ်ႈ မိူၼ်ၸိူင်ႉၼင်ႇၸႂ်ၵဝ်ၶႃႈၼႆ ပေႃးၼႆ တေဢမ်ႇမီးၽႂ်ၽိတ်းမေႃးၵၼ်ယဝ်ႉ။ ဢၼ်ဝႃႈၼၼ်ႉ ၸႂ်ဢၼ်ၼႆႉ ၸႂ်ဢၼ်ၼႆႉ ႁဝ်းၵႆႉၵႆႉမဝ်းယူႇ ၵႆႉၵႆႉပေႃႇတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇ။ မိူဝ်ႈမၼ်းပေႃႇမႃး ႁဝ်းသမ်ႉဢမ်ႇႁူႉၸၵ်းမၼ်းႁူဝ် ဢဝိၸ်ႉၸႃႇသမ်ႉမႃးႁူမ်ႇတုမ်မၼ်းထႅင်ႈၵမ်းၼႆႉသမ်ႉ ဢမ်ႇႁူႉဢမ်ႇႁၼ်တြႃးၸႅတ်ႈတြႃးမၢၼ်ႇ။ ၸင်ႇဝႃႈ သတ်ႉတဝႃႇၸိူဝ်းၼႆႉမဝ်းယူႇ။ ႁဝ်းမႃးၽုၺ်ႇပၢင်တြႃး ပဵၼ်ပၢင်တြႃး ၼင်ႇႁိုဝ်သမ်ႉပေႃး လွင်ႈမဝ်းၼႆႉ ပေႃးတေႁၢႆၵႂႃႇ။ ၵွပ်ႈၼႆ ၽြႃးပဵၼ်ၸဝ်ႈ ၸင်ႇႁေႃးဝႃႈႁိုဝ် ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈႁေႃးဝႃႈ ၸႃႇၼတေႃး ဢႁံ ၽိၵ်ႉၶဝေႇ ပတ်ႉသတေႃး ဢႃႇသဝႃႇၼံ ၶယံ ဝတႃႇမိ ၼေႃး ဢၸႃႇၼတေႃး ၼေႃး ဢပတ်ႉသတေႃး ဝႃႈ ဢၼ်ၼႆႉပဵၼ် လၢတ်ႈႁူဝ်ၵႅပ်ႈမၼ်းၼႃႇ။ ယႃႇႁၼ်ၶဝ်ဢိူၺ်း ၵေႃႉဢၼ်ႁူႉၵေႃႉဢၼ်ႁၼ်ၼၼ်ႉၵူၺ်းၼႃႇ ဢႃႇသဝတြႃး တေမူၺ်ႉယူတ်းသုတ်းသဵင်ႈလႆႈ။ ၵေႃႉဢမ်ႇႁူႉဢမ်ႇႁၼ်ၼၼ်ႉ ဢႃႇသဝတြႃး ဢမ်ႇမူၺ်ႉယူတ်းသုတ်း ဢမ်ႇၸၢင်ႈမူၺ်ႉယူတ်းသုတ်းသဵင်ႈလႆႈဝႃႈ။ ၵေႃႉဢၼ်ႁူႉၵေႃႉဢၼ်ႁၼ်ၼၼ်ႉၵူၺ်း ဢႃႇသဝတြႃး ၸင်ႇတေမူၺ်ႉယူတ်းသုတ်းသဵင်ႈလႆႈ။ ႁူႉဢၼ်လႂ်ႁၼ်ဢၼ်လႂ် ၶိုၼ်းလၢတ်ႈႁူဝ်ႁူပ်ႉမၼ်း တီႈၵႅပ်ႈမၼ်း။ တီႈၼႂ်းၼၼ်ႉ လႆႈဝႃႈဝႆႉ ဢိတိရူႇပံ ဢိတိရူႇပသ်သ သမုတယော ဢိတိရူႇပသ်သ ဢတ်ႉထင်ႇၵမေႃး ၼႆႉ ပေႃးတေလၢတ်ႈႁူဝ်ႁူပ်ႉမၼ်းၼႆႉ ၸင်ႇဝႃႈ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး၊ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး မၼ်းၽုတ်းပေႃႇၶိုၼ်ႈမႃး၊ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး မၼ်းမွတ်ႇယဵၼ်ၵႂႃႇၼႆႉ မီးယူႇသၢမ်ၶေႃႈၼႆႉၼႃႇ။ ဢၼ်ၼႆႉၼႃႇ ပဵၼ်ယုၵ်ႉတြႃး ၼႆႉၶေႃႈၼိုင်ႈၼႃႇ ဢိတိရူႇပံၼႆႉ။ ဢၼ်ၼႆႉၼႃႇ ယုၵ်ႉတြႃး မၼ်းၽုတ်းပေႃႇၶိုၼ်ႈမႃး၊ ဢၼ်ၼႆႉၼႃႇ ယုၵ်ႉတြႃး မၼ်းမွတ်ႇယဵၼ်ၵႂႃႇ။ ဝႃႈသၢမ်ၶေႃႈၼႆႉ တီႈဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺၢၼ်ႇ ၵေႃႈပဵၼ်သၢမ်ၶေႃႈၼႆႉ ၼိုင်ႈဢၼ်မီးသၢမ်ၶေႃႈ သၢမ်ၶေႃႈ သၢမ်ၶေႃႈၵႂႃႇ။ ဢၼ်ၼႆႉၼႃႇ ပဵၼ်ဝေႇတၼႃႇ၊ ဢၼ်ၼႆႉၼႃႇ ဝေႇတၼႃႇၽုတ်းပေႃႇၶိုၼ်ႈမႃး၊ ဢၼ်ၼႆႉၼႃႇ ပဵၼ်ဝေႇတၼႃႇမွတ်ႇယဵၼ်ၵႂႃႇ၊ ဢၼ်ၼႆႉၼႃႇ ပဵၼ်သၺ်ႇၺႃႇ၊ ဢၼ်ၼႆႉၼႃႇ ပဵၼ်သၺ်ႇၺႃႇၽုတ်းပေႃႇၶိုၼ်ႈမႃး၊ ဢၼ်ၼႆႉၼႃႇ ပဵၼ်သၺ်ႇၺႃႇမွတ်ႇယဵၼ်ၵႂႃႇ၊ ဢၼ်ၼႆႉၼႃႇ ပဵၼ်သင်ႇၶႃႇရ၊ ဢၼ်ၼႆႉၼႃႇ ပဵၼ်သင်ႇၶႃႇရသၽေႃးတြႃး ၽုတ်းပေႃႇၶိုၼ်ႈမႃး၊ ဢၼ်ၼႆႉၼႃႇ ပဵၼ်သင်ႇၶႃႇရသၽေႃးတြႃး မွတ်ႇယဵၼ်ၵႂႃႇ၊ ဢၼ်ၼႆႉၼႃႇ ပဵၼ်ဝိၺ်ႇၺၢၼ်ႇ၊ ဢၼ်ၼႆႉၼႃႇ ဝိၺ်ႇၺၢၼ်ႇၽုတ်းပေႃႇမႃး၊ ဢၼ်ၼႆႉၼႃႇ ဝိၺ်ႇၺၢၼ်ႇမွတ်ႇယဵၼ်ၵႂႃႇ။ ၼိုင်ႈဢၼ်မီးယူႇသၢမ်ၶေႃႈ သၢမ်ၶေႃႈ။ ႁဝ်းပွင်ႇၸႂ်တီႈ ယုၵ်ႉတြႃးၼႆႉ ပဵၼ်လူၺ်ႈၼႆလီလီလႄႈ၊ ယုၵ်ႉတြႃးပဵၼ် သမ်ႉပဵၼ်ဢၼ်လႂ်ၶႃႈၼႆႉ လၢတ်ႈငၢႆႈငၢႆႈမၼ်းၼႆႉ ဢဝ်မိုဝ်းႁဝ်းၵေႃႈ ယဵပ်ႇတီႈမၼ်း တွတ်ႇတွၵ်ႇ တွၵ်ႇ တွၵ်ႇ လွင်ႈမၼ်းတွတ်ႇတွၵ်ႇ တွၵ်ႇ သဵၼ်ႈလိူတ်ႈ ၶျိပ်ႉပၸွၼ်ႇၶွင်ႁဝ်း မၼ်းပဵၼ်ယုၵ်ႉတြႃးၼၼ်ႉ ပဵၼ်ယုၵ်ႉတြႃး။ မၼ်းတွတ်ႇတွၵ်ႇ ၽုတ်းပေႃႇမႃး မွတ်ႇယဵၼ်ၵႂႃႇ၊ တွၵ်ႇ ၽုတ်းပေႃႇမႃး မွတ်ႇယဵၼ်ၵႂႃႇ။ ၸႂ်မၼ်းၵေႃႈ ႁူႉၸွမ်းတီႈၼၼ်ႈၼႃႇ။ မိူဝ်ႈၽွင်းႁဝ်း ႁူႉႁၼ်လွင်ႈမၼ်းတွတ်ႇတွၵ်ႇ တွၵ်ႇ တွၵ်ႇ ဢၼ်ဢိူမ်ႈၸၢမ်ႇ သမ်ႉပဵၼ်သင် သမ်ႉပဵၼ်ဝေႇတၼႃႇ၊ ဢၼ်မၢႆတွင်း သမ်ႉပဵၼ်သင် ပဵၼ်သၺ်ႇၺႃႇ။ လွင်ႈသေႃႇသူၼ်း တိုၵ်းသူၼ်း သမ်ႉပဵၼ်သင် ပဵၼ်သင်ႇၶႃႇရ၊ ဢၼ်ႁူႉၸွမ်း သမ်ႉပဵၼ်ဝိၺ်ႇၺၢၼ်ႇ။ တီႈၼႂ်းၶၼ်ႇထႃႇႁႃႈၵွင် မၼ်းတွတ်ႇတွၵ်ႇ ႁဝ်းၵေႃႈႁူႉၸွမ်းမၼ်း ႁူႉၸွမ်းပိူၼ်ႈၼႆႉ မၼ်းၵူမ်ၵိုၼ်ၵၼ်ၵႂႃႇတိၵ်းတိၵ်းၵေႃႈၼႆႉ ၶၼ်ႇထႃႇႁႃႈၵွင် ပဵၼ်ႁႄလူႉႁႄ ပဵၼ်ႁႄလူႉႁႄ။ ပေႃးႁူႉၸွမ်းဢၼ်ၼႆႉ ဢၼ်ၼႆႉ ပိူၼ်ႈၼႆၼႆႉ ၺၢၼ်ႇပိင်ႇၺႃႇမၼ်းတေၵီႈမႃးတိၵ်းတိၵ်းၵေႃႈ ၵမ်းၼႆႉ လီဢၢမ်းတႄႉတႄႉ။ ၵႃႈပေႃးပူၼ်ႉၼၼ်ႉ ၽၢႆႇလင်မႃးၼၼ်ႉ ၸႂ်ၶွင်ႁဝ်းၼႆႉ မူတ်းမၵ်းႁၵ်းၸဵၵ်ႉၼႃႇ တီႈၼႂ်းၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၼၼ်ႉ။ ပေႃးႁူႉၸၵ်းလွင်ႈမၼ်းပဵၼ်လူႉမႃး မၼ်းမႅၼ်ႈၸိုဝ်ႈၸႂ်ႈမႃး ပေႃးၼႆ လွင်ႈႁဝ်းဢႃႈ မူတ်းမၵ်းႁၵ်းၸဵၵ်ႉ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်ၼၼ်ႉၼႆၵေႃႈ မၼ်းၵေႃႈတေၸၢင်ႈၵႂႃႇ ၸၢင်ႈၵႂႃႇတိၵ်းတိၵ်း။ တူၺ်းၵႂႃႇတူၺ်းမႃးၼႆႉ ဢၢႆႈၼႆႉ မိူဝ်ႈၼၼ်ႉၵေႃႈ မိူဝ်ႈၽွင်းၼုမ်ႇၼုမ်ႇ မိူဝ်ႈပႆႇပေႃးပွင်ႇၸႂ်တြႃး ပေႃးၼႆ ထွမ်ႇၽဵင်းၵႂၢမ်းဢၼ်ၼၼ်ႉဝႃႈ ဝၢၼ်ႁူဝၢၼ် သမ်ႉပေႃးထိုင်ဢူၵ်းထိုင်ၸႂ်။ ထွမ်ႇၽဵင်းၵႂၢမ်းဢၼ်ၼၼ်ႉ ဢေႃႈလူဝ်း ပဵၼ်မႃးဝၢၼ်ႁူဝၢၼ်ၸႂ် ပေႃးၽႅၼ်ၼႆႉ ၵေႃႈၼႆ ပေႃးပွင်ႇၸႂ်ပဵၼ်လူႉမႃးၼႆ ၶိုၼ်းၵႂႃႇထွမ်ႇတူၺ်းထႅင်ႈလူး။ ထွမ်ႇၵေႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇသင် မၼ်းၸၢင်ႈၵႂႃႇ ၽၢဝ်ႇၽၢဝ်ႇလူင်ၼႆႉ ၸၢင်ႈလူင်ပႅတ်ႈၵႂႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁၼ်တြႃးဢၼ်ၸႅတ်ႈဢၼ်မၢၼ်ႇ။ မႃးသိုပ်ႇတူၺ်းၵႂႃႇတိၵ်းတိၵ်းၵူၺ်းလႄႈ မၢင်ၵမ်းတီႈဝေႇတၼႃႇပေႃႇမႃးၵေႃႈ ၵႂႃႇတူၺ်းတီႈဝေႇတၼႃႇ။ မၢင်ၵမ်းဢႅဝ်မၼ်းၸဵပ်း မၼ်းၵေႃႈၶိုၼ်းၵႂႃႇတူၺ်းတီႈဝေႇတၼႃႇတီႈဢႅဝ်ၸဵပ်း။ ၵႂၢမ်းဢၼ်ဝႃႈဢႅဝ် ဢၼ်ဝႃႈၼၼ်ႉ မၼ်းပဵၼ်သမုတ်ႉပၺ်ႇၺၢတ်ႈၵူၺ်း မၼ်းဢမ်ႇမီးတႄႉတႄႉပဵၼ်ပၺ်ႇၺၢတ်ႈ။ ဢၼ်မၼ်းၸဵပ်းယူႇၼၼ်ႉၼႃႇ မၼ်းပဵၼ်တုၵ်ႉၶဝေႇတၼႃႇ မီးတႄႉတႄႉ ၵႂႃႇႁူႉၸွမ်းလွင်ႈမၼ်းၸဵပ်း။ ဢၼ်ၼႆႉၼႃႇ ပဵၼ်ၸဵပ်း ပဵၼ်တုၵ်ႉၶဝေႇတၼႃႇ။ ဢၼ်ၼႆႉၼႃႇ ဢၼ်ၸဵပ်းမၼ်းပေႃႇၶိုၼ်ႈမႃး၊ ဢၼ်ၼႆႉၼႃႇ တုၵ်ႉၶဝေႇတၼႃႇ မွတ်ႇယဵၼ်ၵႂႃႇ။ ဢီႈသင်ပေႃႇမႃးတီႈတူဝ်ၼႂ်းၸႂ်ႁဝ်းၵေႃႈ ႁူႉမီးသၽေႃးပဵၼ်တင်းမူတ်း။ မၢင်ၵမ်းၵေႃႈတူၺ်းၸွမ်းတူဝ် မၢင်ၵမ်းၵေႃႈတူၺ်းၸွမ်းဝေႇတၼႃႇ မၢင်ၵမ်းၵေႃႈတူၺ်းၸွမ်းၸႂ်။ ၸႂ်ၶွင်ႁဝ်းၼႆႉ မၼ်းႁၢႆႉၼႃႇ ၵႂႃႇလူင်းၵူႈတီႈၵူႈတၢင်း။ ဢၼ်ၵိုင်ႇတၢၼ်ႇလီဝူၼ်ႉ မၼ်းၵေႃႈဝူၼ်ႉလူင်းၵႂႃႇတိၵ်းတိၵ်း။ ႁူႉဝႃႈမၼ်းဢမ်ႇပဵၼ်လႆႈ မၼ်းဢမ်ႇပဵၼ်ၼႆ ၵေႃႈၼႃႇ ၸႂ်ၸဝ်ႈၵဝ်ႇသမ်ႉၶႂ်ႈဝူၼ်ႉယူႇ ပႃးၸေႇတၼႃႇ ဝူၼ်ႉၸွမ်း ဝူၼ်ႉၸွမ်းမၼ်း ႁဵတ်းႁႂ်ႈၸႂ်ၽူင်ႉပိဝ် ၽူင်ႉပိဝ်။ ပေႃးႁူႉၸွမ်းလွင်ႈမၼ်းပဵၼ် ၽူႈထုၵ်ႇၵူၼ်းၼႆႉ ဢလူဝ်း ၸႂ်ၽူင်ႉပိဝ်မႃးႁႅင်းၼႃႇလူင်ၼႆ ႁူႉၸွမ်းမၼ်းၼေႃႈၼႆ တိုၼ်းမႃးလႃႈ ႁၼ်သင်ၵေႃႈလီ ဢမ်ႇႁၼ်သင်ၵေႃႈယဝ်ႉ ၼႆၵေႃႈ မႃးယူႇတီႈႁိမ်းလၵ်းသဝ်တြႃး တီႈႁိမ်းငဝ်ႈတြႃး တီႈၼၼ်ႈ သဵၼ်ႈလိူတ်ႈၶျိပ်ႉပၸွၼ်ႇၶွင်ႁဝ်း တွတ်ႇတွၵ်ႇ တွၵ်ႇ တွၵ်ႇ ႁူႉၸွမ်း ႁူႉၸွမ်းတီႈၼၼ်ႈ ႁၼ်ႁူႉငိမ်းယဵၼ် ႁၼ်ႁူႉငိမ်းယဵၼ် ၺၢၼ်ႇႁဝ်းမၼ်းတေၶီႇမႃးတိၵ်းတိၵ်းၼႆ ၵမ်းၼႆႉ လီဢၢမ်း လီဢၢမ်း။ တီႈၼႂ်းသတိပထၢၼ်ႇသီႇပိူင်ၼၼ်ႉ ႁဝ်းၸႅင်ႈလႅင်းလီဢၼ်လႂ်ၵေႃႈ တူၺ်းၸွမ်းဢၼ်ၼၼ်ႉ၊ မၢင်ၵမ်းတူၺ်းၸွမ်းတူဝ် ၵႃႇယႃႇၼုပတ်ႉသၼႃႇ၊ မၢင်ၵမ်းတူၺ်းၸွမ်းဝေႇတၼႃႇ၊ မၢင်ၵမ်းတူၺ်းၸွမ်းၸႂ်၊ မၢင်ၵမ်းတူၺ်းၸွမ်းသၽေႃးတြႃး ဢၼ်ပဵၼ်ၼီႇဝရၼတြႃးၸိူဝ်းၼၼ်ႉလႄႈသင်၊ တူၺ်းၸွမ်းဢႃႇယတၼလႄႈသင်၊ တူၺ်းၸွမ်းထၢတ်ႈလႄႈသင်၊ ဢီႈသင်ပေႃႇမႃးၵေႃႈ မီးသၽေႃးပဵၼ်ႁႂ်ႈလူႉႁႂ်ႈၺၢၼ်ႇၼႆၵေႃႈ ႁူႉၸွမ်းမၼ်း ႁူႉၸွမ်းမၼ်း။ ဢဝ်သတိၵိုၵ်းၼိူဝ်ႉၵိုၵ်းတူဝ်ႁဝ်းၶဝ်သေလႄႈ ႁူႉၸွမ်းတိၵ်းတိၵ်း ပေႃးဝႃႈၵေႃႈ ၸႂ်ႁဝ်းမၼ်းတေၸိုၼ်ႈၸၢင်ႇၶၢဝ်သႂ် ၸိုၼ်ႈၸၢင်ႇၶၢဝ်သႂ်မႃး ၸူဝ်ႈၽွင်းတူၺ်းပဵၼ်လူႉယူႇၼၼ်ႉ ဢမ်ႇၵမ်းၼိုင်ႈၵေႃႈၵမ်းၼိုင်ႈ ပဵၼ်လူႉမၼ်းတေသုတ်းၵႂႃႇတႂ်ႈၼႃႈတႂ်ႈတႃႁဝ်းဢေႃႈ။ ၵူၼ်းႁၼ်ပဵၼ်လူႉသုတ်း မၼ်းပဵၼ်ၸိူင်ႉႁိုဝ် ၸဝ်ႈၵေႃႈလၢတ်ႈႁႂ်ႈမႃးလၢႆပွၵ်ႈၼႃႇလူး။ ပုၵ်ႉၵူဝ်ႇမၢင်ၵေႃႉမၢင်ၵွၼ်ႇၶဝ် ၼွၼ်းဢဝ်သေလႄႈ တူၺ်းတြႃးၵူၺ်းဢေႃႈ။ ၸိူဝ်းၸဝ်ႈယၢမ်ႈၼႄတြႃးမႃး မၢင်ပွၵ်ႈၼႃႇ မီးၼၢင်းယိင်းၵေႃႉၼိုင်ႈ ပေႃးပိူၼ်ႈၼင်ႈၽႃႇဝၼႃႇ မၼ်းၼင်ႈဢမ်ႇလႆႈ။ ပေႃးဝႆႈၽြႃးယဝ်ႉၼႆၵေႃႈ ဢဝ်ၽႃႈၵၢင်ယုင်ႈ ယေႃးၶီႇၼၼ်ႉၼႃႇ မႃးတွမ်ႉတူဝ် တၢင်းတူဝ်မၼ်း တၢင်းၼႃႈ တၢင်းတႂ်ႈမၼ်းၼႆၵေႃႈ ဢဝ်ၽႃႈႁူမ်ႇ ႁူမ်ႇဝႆႉ ယုင်ႈၵေႃႈဢမ်ႇၶူပ်းမၼ်းၼႆ ၵွႆႈၼွၼ်းၼႆ တူၺ်းဢဝ်ၵႂႃႇတြႃး။ ဢလူဝ်း မိူဝ်ႈမႃးတၢင်ႇတြႃးၼၼ်ႉ ၺၢၼ်ႇၶၼ်ႇထႃႇပဵၼ်လူႉ ၸႅင်ႈလႅင်းလီ။ မၢင်ၵေႃႉမၢင်ၵေႃႉ ၼွၼ်းသေလႄႈ တူၺ်းဢဝ်တြႃးၼၼ်ႉ မိူၼ်ၼင်ႇလူၼႆႉ တႆႇၶိုၼ်ႈမႃးတၢင်းႁူဝ်မႄႈတိၼ်ၽၢႆႇၶႂႃ တိုတ်ႉတိုတ်ႉတိုတ်ႉ ထိုင်တီႈႁူဝ်ၶဝ်ႇမႃး ပူၼ်ႉႁူဝ်ၶဝ်ႇမႃး မွၵ်ႈသွင်သၢမ်ၼိဝ်ႉ ႁၼ်ပဵၼ်လူႉၼႆႉ သုတ်းပႅတ်ႈၵႂႃႇယၢမ်းၼၼ်ႉဢေႃႈ။ ပေႃးမၢၵ်ႈမႃးၼႆၵေႃႈ ၽူဝ်ႇၼႆႉ မၼ်းၸွမ်းမႃးၽၢႆႇလင်မၼ်းၵမ်းလဵဝ်။ ပိူၼ်ႈႁၼ်ပဵၼ်လူႉသုတ်းပႅတ်ႈၵႂႃႇ ဢၼ်မၼ်းမိူၼ်ႁိုဝ် မၼ်းမိူၼ်ၸိူင်ႉၼင်ႇ ၵူၼ်းၼွၼ်းလပ်းၵႂႃႇ ၶိုၼ်းတိုၼ်ႇႁူႉတူဝ်ၶိုၼ်ႈမႃးမဵဝ်းၼၼ်ႉဢေႃႈ။ ၵွပ်ႈၼႆ တီႈၼႂ်းသိုပ်ႇပုၼ်ႉၽြႃးပဵၼ်ၸဝ်ႈၼၼ်ႉၵေႃႈ ၼႄဝႃႈဝႆႉ တီႈၼႂ်းၽၢႆႇမၢၼ်ႈၶဝ်ပႄဢဝ်မႃး တီႈၼႂ်းၽႃႇသႃႇႁိၼ်ႇတီႇၼၼ်ႉဝႃႈ ၼိတ်ႉၶျႆႉသႂႃႇ ဢေႇၶျိမ ၼူဝ်းထႃႇလႃႇတရူႇပႃႇဝေႇ။ မိူၼ်ၸိူင်ႉၼင်ႇ ၵူၼ်းၼွၼ်းလပ်းၵႂႃႇလီငၢမ်း တိုၼ်ႇႁူႉတူဝ်ၶိုၼ်ႈမႃးမဵဝ်းၼၼ်ႉ။ ၸူဝ်ႈၽွင်းတူၺ်းပဵၼ်လူႉ မၼ်းႁၼ်ပဵၼ်လူႉသုတ်းၵႂႃႇယဝ်ႉ ပေႃးဝႃႈၵေႃႈ ၵမ်းၼႆႉ မိူၼ်ႁူႉတူဝ်မၼ်း မၼ်းတေမႃးဝူၼ်ႉၶိုၼ်းၼႃႇ တၢင်းၽၢႆႇလင်မၼ်း။ ဢေႈ မိူဝ်ႈၵႆႈၵဝ်တူၺ်းဢၼ်ၼၼ်ႉ ၸိုဝ်ႈႁူဝ်တေႃႇပၢႆတိၼ် ႁၼ်ပဵၼ်လူႉ သၼ်ႇၽိၼ်းၽိၼ်းၽွၼ်းၽွၼ်း မိူၼ်ၼင်ႇလူၼႆႉ တႆႇၶိုၼ်ႈမႃး။ ဢေႈ မိူဝ်ႈထိုင်တီႈ တၼ်းႁူႉမႃးထိုင်တီႈႁူဝ်ၶဝ်ႇ ႁူႉမႃးထိုင်တီႈႁူဝ်ၶႃ ၽၢၼ်ႇမႃးသွင်သၢမ်ၼိဝ်ႉ မွၵ်ႈၶႃႈၼၼ်ႉ တၼ်းႁူႉယူႇ။ ၼႂ်းၵႄႈၼႆႉ သမ်ႉၵႂႃႇတီႈလႂ်ဢႃႈ၊ ၼႂ်းၵႄႈၼႆႉ သမ်ႉၵႂႃႇတီႈလႂ်။ ဢေႈ သမ်ႉၼႆႁၼ်ႁူႉႁၼ်ၸိူင်ႉၼႆ ပဵၼ်လူႉၸိူင်ႉ သမ်ႉၵႂႃႇလႂ်မူတ်း။ မၼ်းဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈၼႃႇ။ ဢၼ်မၼ်းဝူၼ်ႉယဝ်ႉဝူၼ်ႉထႅင်ႈၼႆႉ တိၵ်းတိၵ်း ဢၼ်ၼႆႉပဵၼ်ပတ်ႉၸဝၵ်ႉၶၼႃႇၺၢၼ်ႇဝႃႈ ၺၢၼ်ႇဢၼ် 16 ဢၼ်မၼ်းပဵၼ်ၶေႃႈၼႆႉဢႃႈ။ မၵ်ႉၼၼ်ႉပဵၼ်ၺၢၼ်ႇ 14၊ ၽူဝ်ႇၼၼ်ႉပဵၼ် 15၊ ပတ်ႉၸဝၵ်ႉၶၼႃႇၺၢၼ်ႇၼႆႉပဵၼ် 16။ မၼ်းတေဝူၼ်ႉသဵၼ်ႈတၢင်းမၵ်ႉ သဵၼ်ႈတၢင်းမၼ်း ဢၼ်မၼ်းတူၺ်းႁၼ်မႃး ၽူဝ်ႇ မိူဝ်ႈမၼ်းငိမ်းယဵၼ်ၵႂႃႇ ၸိူဝ်းၼၼ်ႉပဵၼ် ဝိပသ်သၼႃႇမၵ်ႉ မၼ်းတူၺ်းမႃးဢွၼ်တၢင်းၼႆႉၵွၼ်ႇ။ မိူဝ်ႈႁၼ်သုတ်းၵႂႃႇ သမ်ႉပဵၼ်ၸိူင်ႉႁိုဝ်၊ ၵေႃႈမိူဝ်ႈငိမ်းယဵၼ် သမ်ႉပဵၼ်ၸိူင်ႉႁိုဝ်။ ဢေႈ ငိမ်းယဵၼ်ယူႇၼႂ်းၵႄႈ သမ်ႉၵႂႃႇတီႈလႂ် တေႃႈၵဝ်ၶႂ်ႈၼွၼ်းၵေႃႈ သမ်ႉဢမ်ႇၸႂ်ႈ။ ၸႂ်မၼ်းၸၢင်ႈၸွတ်ႇၵွတ်ႇတႄႉလႄႈ ၵမ်းၼႆႉ တူၺ်းမၼ်းဝူၼ်ႉၵႂႃႇဝူၼ်ႉမႃး ဝူၼ်ႉဝူၼ်ႉမႃး။ မၢင်ၵေႃႉၼၼ်ႉတႄႉ ပေႃးမီးပႁုသုတ မၼ်းတေဝူၼ်ႉပႃးၸွမ်းၼင်ႇ ၵိလေႇသႃႇဢၼ်ၶၢတ်ႇယဝ်ႉ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပ်ႉပတပရႃႇမႃႇသ သင်ႇယေႃးၸၼ်ႇ သၢမ်သဵၼ်ႈၼႆႉ ၶၢတ်ႇပႅတ်ႈယဝ်ႉ။ ပေႃးဢႃႇသဝတြႃး ဢၼ်ဝႃႈၼၼ်ႉၼႆၵေႃႈ တိတ်ႉထိ ဢၼ်ပဵၼ်တိတ်ႉထႃႇသဝၼၼ်ႉၼႆႉ ၶၢတ်ႇပႅတ်ႈၵႂႃႇယဝ်ႉ။ ဢေႈ ၵိလေႇသႃႇၸိူဝ်းၶၢတ်ႇယဝ်ႉ ဢၼ်ၼႆႉၶၢတ်ႇယဝ်ႉႁေႉ။ ဢေႃႈ ဢႃႇသဝတြႃးၼႆႉ ယင်းလူဝ်ႇမီးထႅင်ႈသၢမ်ဢၼ်ယူႇၼႆႉ။ မၢင်ၸိူဝ်းၵေႃႈတေဝူၼ်ႉ မၢင်ၸိူဝ်းၵေႃႈဢမ်ႇဝူၼ်ႉ။ ၵေႃႉလႂ်မီးပႁုသုတၼႆႉ မၼ်းတေဝူၼ်ႉတင်းႁႃႈၶေႃႈ။ မၵ်ႉ ၽူဝ်ႇ ၼိပ်ႉပၢၼ်ႇ သၢမ်ၶေႃႈၼႆႉ ဝူၼ်ႉၵူႈၵေႃႉ။ ၵူၼ်းႁူႉလိၵ်ႈၵေႃႈဝူၼ်ႉ ၵူၼ်းဢမ်ႇႁူႉလိၵ်ႈၵေႃႈဝူၼ်ႉ။ ၵိလေႇသႃႇၸိူဝ်းၶၢတ်ႇယဝ်ႉ ၵိလေႇသႃႇၸိူဝ်းလိူဝ်ယူႇၼႆႉ မၢင်ၸိူဝ်းၵေႃႈဝူၼ်ႉ မၢင်ၸိူဝ်းၵေႃႈဢမ်ႇဝူၼ်ႉ။ ၸင်ႇဝႃႈ ပတ်ႉၸဝၵ်ႉၶၼႃႇၺၢၼ်ႇ ၶေႃႈသွင် ၶွင်သေႃးတႃႇပၼ်ႇၼႆႉ မၼ်းဝူၼ်ႉႁႃႈပိူင်ဝႃႈ။ ပေႃးႁၼ်ပဵၼ်လူႉသုတ်းၵႂႃႇယဝ်ႉၼႆ ၵမ်းၼႆႉ ၶဝ်ႈသူႇထိုင်တီႈသေႃးတႃႇပတ်ႉတိမၵ်ႉၽူဝ်ႇသေ ပဵၼ်သေႃးတႃႇပၼ်ႇ ဢၼ်ဝႃႈၼၼ်ႉ။ တီႈၼမ်သုတ်းမၼ်းၵေႃႈ တေလႆႈၵိူတ်ႇတၢႆ ၵိူတ်ႇတၢႆထႅင်ႈ ၼႂ်းၶူင်းလေႃးၵလူင်ၼႆႉ ထႅင်ႈသၢမ် ထႅင်ႈၸဵတ်းၸၢတ်ႈၵူၺ်းယဝ်ႉဝႃႈ။ သေႃးတႃႇပၼ်ႇၼႆႉ မၼ်းမီးယူႇသၢမ်မဵဝ်း။ ဢေႇၵပီႇၸီႇ သေႃးတႃႇပၼ်ႇ၊ ၵေႃးလင်ႇၵေႃးလ သေႃးတႃႇပၼ်ႇ၊ သတ်ႉတၵတု ပြႃႇမ သေႃးတႃႇပၼ်ႇ။ ဢေႇၵပီႇၸီႇ သေႃးတႃႇပၼ်ႇ ဢိၼ်ႇတရေႇမၼ်းၵႄႇ ၵွႆးၼႃႇ ၽႂ်ပႃးၶိုၼ်းၼႆႉ တၢင်းၼႃႈ ငၢႆႈငၢႆႈ။ မၼ်းၵေႃႈတေယူႇၼိူဝ်ၶူင်းၵႃႇမထႅင်ႈၸၢတ်ႈၼိုင်ႈၵူၺ်း။ ၵေႃးလင်ႇၵေႃးလ သေႃးတႃႇပၼ်ႇၼၼ်ႉတႄႉ တၵုၼ်ႇသူႇတၵုၼ်ႇၼႆႉ ၽႃႇသႃႇၽၢႆႇထႆးဝႃႈ ၽၢႆႇမၢၼ်ႈတႄႉၼႄဝႃႈဝႆႉ လုၵ်ႉတီႈပၢၼ်ၽဝ်ဝႃႈ သွင်ၸၢတ်ႈတေႃႇထိုင်ႁူၵ်းၸၢတ်ႈၼႂ်းၵႄႈၵၢင်ၼႆႉ ၽၢႆႇမၢၼ်ႈၼႄၼႃႇ။ ၽၢႆႇထႆးတႄႉတႄႉ တင်းၽႃႇသႃႇဢင်းၵိတ်ႉတႄႉ ၼႄဝႆႉ သွင်ၸၢတ်ႈထိုင်သၢမ်ၸၢတ်ႈ။ ယူႇတီႈဢိၼ်ႇတရေႇၵႄႇၼုမ်ႇၸဝ်ႈၵဝ်ႇ၊ ပေႃးဝႃႈဢိၼ်ႇတရေႇၸဝ်ႈၵဝ်ႇ သတ်ႉထႃႇ ဝီႇရိယ သတိ သမႃႇထိ ပၺ်ႇၺႃႇ ၸဝ်ႈၵဝ်ႇၵေႃႈ ၵႄႇ ပေႃးၶိုၼ်ႈမႃးတိၵ်းတိၵ်း ပေႃးၼႆ ပၢၼ်ၽဝ်ဝႃႈ မၼ်းတေၵႄႇလူင်းၵႂႃႇ ဢေႇလူင်းၵႂႃႇ တေယူႇမွၵ်ႈသွင်ၸၢတ်ႈသၢမ်ၸၢတ်ႈ မွၵ်ႈၶၼ်ၼၼ်ႉ။ သတ်ႉတၵတုင်ႇ ပြႃႇမ သေႃးတႃႇပၼ်ႇၼႆႉတႄႉ ၵႂႃႇထႅင်ႈၸဵတ်းၸၢတ်ႈၼႃႇ။ ၼႂ်းၵႃႈၸဵတ်းၸၢတ်ႈဢၼ်ၼၼ်ႉၵေႃႈ ပိူဝ်ႈဢိၼ်ႇတရေႇမၼ်း ယင်းတိုၵ်ႉၼုမ်ႇယူႇ၊ မၼ်းဢမ်ႇၵႄႇတၢၼ်ႇသွင်ၵေႃႉၼၼ်ႉ။ တိုၵ်ႉတေမၼ်းလူင်တူဝ်လိုမ်းၶိင်း တၢၼ်ႇဝိသေႇတၵေႃႈယဝ်ႉ မၼ်းပျေႃႇမူၼ်ႈသိူဝ်းလူၺ်ႈတီႈၼိူဝ် ၵိလေႇသႃႇ ဢၼ်မၼ်းပႆႇပေႃးၶၢတ်ႇ တၢၼ်ႇဝိသေႇတၵေႃႈယဝ်ႉ ပေႃးထိုင်တီႈၽဝၵမ်းၼိုင်ႈၼင်ႇမႃး ဢၼ်ၽဝၸဵတ်းၽဝၵမ်းၼိုင်ႈၼင်ႇမႃး ပုၼ်ႉၼႆ မၼ်းတိုၼ်းလူဝ်ႇလႆႈႁၼ်လွင်ႈသတိသင်ႇဝေႇၵသေ မဵဝ်းမဵဝ်းႁေလႄႈ တေဢီးမၼ်းၶဝ်ႈဝႃႈ ၶိုၼ်ႈထိုင်ၼႂ်း သၵတႃႇၵႃႇမိမၵ်ႉၽူဝ်ႇ ဢၼႃႇၵႃႇမိမၵ်ႉၽူဝ်ႇ ဢရတမၵ်ႉၽူဝ်ႇသေလႄႈ ၶဝ်ႈသူႇၼိပ်ႉပၢၼ်ႇၵႂႃႇ။ လီႁဵတ်းတြႃး သမ်ႉလူဝ်ႇတူၺ်းဢၼ်လႂ် တူၺ်းလွင်ႈမၼ်းပဵၼ်မၼ်းလူႉဢၼ်ၼႆႉၵူၺ်းဢေႃႈ။ တူၺ်းဢၼ်လႂ် တူၺ်းလွင်ႈမၼ်းတွတ်ႇတွၵ်ႉတွၵ်ႉတွၵ်ႉၼႆႉၵူၺ်းဢေႃႈ။ ပေႃးႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ပေႃးဝႃႈၵေႃႈ မၼ်းၸပ်းမၵ်ႉၸပ်းၽူဝ်ႇၼႆယဝ်ႉ။ ၵွပ်ႈၼၼ် သိုပ်ႇတူၺ်းၵႂႃႇတိၵ်းတိၵ်းဢႃႈ။ မိူၼ်ၼင်ႇ ၵႆႇမႄႈငွမ်းၶႆႇၼၼ်ႉ ဢၼ်ၽြႃးပဵၼ်ၸဝ်ႈႁေႃးတႅၵ်ႈၼႄ ဢုပမႃႇဝႃႈဝႆႉၼၼ်ႉ ပေႃးႁၼ်ပဵၼ်လူႉၵမ်းၼိုင်ႈၼႆၵေႃႈ မိူၼ်ၼင်ႇၵႆႇမႄႈငွမ်းၶႆႇတိၵ်းတိၵ်းဢႃႈ။ ၶႆႇဢိူၺ်း မၼ်းၸဵဝ်းတႅၵ်ႇလႃႈၼႆၵေႃႈ ဝႃႈဢမ်ႇလႆႈ။ ၶဝ်ၵေႃႈလူဝ်ႇ ၵႆႇမႄႈၵေႃႈလူဝ်ႇမႃးငွမ်းဝႆႉ ပေႃးထိုင်ၶိင်ႇမၼ်းတေတႅၵ်ႇမႃးၼၼ်ႉ ၼႆၵေႃႈ မၼ်းမိူၼ်ၼင်ႇၵဝ်ႇ ဝၼ်းၺၢၼ်ႇဢဝ်တူၺ်းပဵၼ်လူႉၵႂႃႇ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် သၽႃႇဝတြႃး ဢၼ်လႂ်ဢီႈသင်ပေႃႇမႃးၼႆၵေႃႈ မီးသၽေႃးပဵၼ်ၼႆ လူႉဝႆႉၺၢၼ်ႇၼႆ ႁူႉၸွမ်း ႁူႉၸွမ်း မၢင်ၵမ်းမၼ်းၶူမ်းတိတ်းတိတ်းတတ်းတတ်း မၢင်ၵမ်းၸႂ်လီ မၢင်ၵမ်းၸႂ်ႁၢႆႉ မၢင်ၵမ်းၸႂ်မရုပ်ႉတုပ်ႉတပ်ႉ မၢင်ၵမ်းၸႂ်ၽုင်ႉၵႂႃႇတၢင်းၼႆႉ မၢင်ၵမ်းၸႂ်ၽုင်ႉၵႂႃႇတၢင်းၼႆႉ ဢလူဝ်း ၸႂ်ၼႆႉမၼ်းၼႃႇ သင်ႇသွၼ်မၼ်းၼႃႇ ယၢပ်ႇၼႃႇ။ ၵွႆးၼႃႇ ၵေႃႉလႂ်သင်ႇသွၼ်မၼ်းလႆႈ ပေႃးၼႆ တေၼမ်းဢဝ်လွင်ႈသုၶၵတ်းယဵၼ်သိူဝ်းသႃႇမႃးႁႂ်ႈလႆႈ။ ၵွပ်ႈၼၼ် ဢွၼ်သိုပ်ႇတူၺ်းတြႃးၵႂႃႇ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လိုမ်းလိုမ်း။ ဢွၼ်သိုပ်ႇတူၺ်းတြႃးပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်းႁႂ်ႈပဵၼ်ၽွၼ်းလီၵူႈၽႂ်။